မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ႁူပ်ႉၸွမ်းၶႃႈ ၸၢႆးၶိူဝ်းထႅင်ႈၼႆၶႃႈၼေႃႈ။ ဝၢႆးသေၶႃႈ ၶႃႈလႆႈလူင်းၶလိပ်ႉၵႂႃႇ သွင်ၶလိပ်ႉ သၢမ်ၶလိပ်ႉယဝ်ႉၼႆၶႃႈၼေႃႈ ဝႃႈၶႃႈပဵၼ်ၶူဝ်ႇဝိတ်ႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶႅၼ်းၶိုၼ်ႈမႃးယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶႅၼ်းၶိုၼ်ႈမႃး ၶူႈၼင်ၵေႃႈ လႆႈဢၢႆမၼ်းယဝ်ႉၼႆၶႃႈၼေႃႈ။ ၵိၼ်ၶဝ်ႈၵိၼ်ၽၵ်းၵေႃႈ ဝၢၼ်ယဝ်ႉၼႆၶႃႈၼေႃႈ။ မိူဝ်ႈတႄႇတႄႉတႄႉမၼ်းၼႆႉ ဢၼ်ပဵၼ်ၶူဝ်ႇဝိတ်ႉၼႆၶႃႈၼေႃႈ ၶႃႈလႆႈတူဝ်မႆႈၼႆၶႃႈၼေႃႈ။ တူဝ်မႆႈ ၼိူဝ်ႉမႆႈၼႆၶႃႈၼေႃႈ။ ပေႃးယဝ်ႉ ၶႃႈၵေႃႈ ၸဵတ်ႉတူဝ် ဢဝ်ၼမ်ႉ ဢဝ်ၽႅၼ်ႇၸုပ်ႈၼမ်ႉယဵၼ်ယဵၼ်သေ ၸဵတ်ႉတူဝ်သေ ၵိၼ်ယႃႈၵႄႈၶႆႈၼႆၶႃႈၼေႃႈ။ ယႃႈၵႄႈၼၢဝ်ၼၼ်ႉၶႃႈၼေႃႈ။ ပေႃးၵႂၢမ်းတႆးႁဝ်းၵေႃႈ ပေႃးယဝ်ႉၵေႃႈ ဝၢႆးသေၶႃႈတူဝ်မႆႈယဝ်ႉ ယဝ်ႉၵေႃႈ ၶႃႈတေမီး ၶႃႈတေပဵၼ်ၶေႃးၸဵပ်းၼႆၶႃႈၼေႃႈ။ ၶေႃးၸဵပ်း ဢႆလႆႈၶႃႈ ဢႆၼႆၶႃႈၼေႃႈ။ ၶႃႈတေပဵၼ်ၶေႃးၸဵပ်း ၶႃႈၵေႃႈ ၵႂႃႇသိုဝ်ႉၵိၼ်ယႃႈၶေႃးၸဵပ်းၼႆၶႃႈၼေႃႈ။ ယႃႈၶေႃးၸဵပ်းႁၢႆၼႆၶႃႈၼေႃႈ။ ၵႂႃႇသိုဝ်ႉၵိၼ်ယဝ်ႉၵေႃႈ သိုဝ်ႉၵိၼ်ၸွမ်းသႅင်ႇ ၸွမ်းပိူၼ်ႈသႅင်ႇၶၢႆ မၼ်းၵေႃႈ ၶႃႈၵႂႃႇႁူင်းယႃ မေႃယႃၶဝ်ဢမ်ႇႁပ်ႉ တီႈႁူင်းယႃၼႆႉ ပိူၼ်ႈၶဝ်ဝႃႈ ၵူၼ်းတဵမ်ယဝ်ႉၼႆၶႃႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ၶႃႈၵေႃႈပဵၼ်ၸိူင်ႉၼၼ်ၵူၺ်း ၶႃႈၵေႃႈဢမ်ႇႁူႉဝႃႈပဵၼ်ၶူဝ်ႇဝိတ်ႉၼင်ႇၵဝ်ႇၼေႃႈ။ ၶႃႈၵႂႃႇႁႃမေႃ မေႃၵေႃႈဢမ်ႇႁပ်ႉၼႆၶႃႈ။ ၶႃႈၵေႃႈၶေႃးၸဵပ်းၵေႃႈ ၵႂႃႇသိုဝ်ႉၵိၼ်ယႃႈၶေႃးၸဵပ်းၵိၼ်ၼႆၶႃႈၼေႃႈ။ ဝၢႆးသေၶႃႈၵိၼ်ၶေႃးၸဵပ်းၶႃႈႁၢႆယဝ်ႉၼႆၵေႃႈ ဝၼ်းသွင်ဝၼ်းၼႆၶႃႈၼေႃႈ ၶေႃးၸဵပ်းၶႃႈႁၢႆယဝ်ႉ ၵမ်းၼႆႉ ၶူႈၼင်သမ်ႉဢမ်ႇလႆႈယိၼ်းဢၢႆသင်ၼႆၶႃႈၼေႃႈ။ ၶူႈၼင်ဢမ်ႇလႆႈယိၼ်းဢၢႆသင် ပေႃးယဝ်ႉၵေႃႈ သမ်ႉပဵၼ်ပႃးၵူတ်ႇလႆယွၼ်ႉၼႆၶႃႈၼေႃႈ။ ၵိၼ်ၶဝ်ႈဢမ်ႇလႆႈ မိူၼ်ၸိူင်ႉၼင်ႇဝႃႈ မၼ်းမီးၶဝ်ႈၽၵ်းမၼ်းမႃးၶမ်ဝႆႉယူႇတီႈၶေႃးၼႆႉ ယဝ်ႉမၼ်း ၶေႃးၶူမ်းၶေႃးၵၢႆး မၼ်းၶႂ်ႈႁဵတ်းႁႂ်ႈၶႂ်ႈႁၢၵ်ႈၼႆၶႃႈၼေႃႈ။ ၶႃႈၵေႃႈသိုဝ်ႉၵိၼ်ယႃႈၸိူဝ်းၼၼ်ႉၵႂႃႇတီႈၶလိၼိၵ်ႉၼႆၶႃႈၼေႃႈ။ ႁႃမေႃတီႈၶလိၼိၵ်ႉ ၶလိၼိၵ်ႉၶဝ်ၵေႃႈ သမ်ႉၶဵမ်ပၼ် သမ်ႉပၼ်ယႃႈပမ်းလုင်း သမ်ႉပၼ်ယႃႈဢီႈသင်ၼႆႉ ၽူႈၼေႃႈ ပေႃးယဝ်ႉၵေႃႈ ပၼ်မႃး ယႃႈၵေႃႈၼမ်ယူႇၼႆၶႃႈၼေႃႈ။ ပၼ်မႃးယႃႈ တၢင်းမိူင်းထႆးၵေႃႈ ယႃႈပမ်းလုင်းရၢင်ႇၵၢႆၼၼ်ႉၶႃႈၼေႃႈ ႁဵတ်းႁႂ်ႈၸရိူၼ်းဢႃႁၢၼ် ႁဵတ်းႁႂ်ႈၵိၼ်ၶဝ်ႈၵိၼ်ၽၵ်းဝၢၼ်ၼၼ်ႉၶႃႈၼေႃႈ။ ၶႃႈၵေႃႈမႃးၵိၼ်ယဝ်ႉၵေႃႈ ၶႃႈၵေႃႈ ၵိၼ်ၶဝ်ႈၵိၼ်ဝၢၼ် ၼွၼ်းလပ်းလီၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶေႃးၸဵပ်းၵေႃႈႁၢႆၵႂႃႇယဝ်ႉ ၵမ်းၼႆႉ ၶူႈၼင်ၵေႃႈ ဝၢႆးသေ သွင်သၢမ်ဝၼ်းၼႆၶႃႈၼေႃႈ ဝၢႆးသေၶေႃးၸဵပ်းႁၢႆၵႂႃႇ သွင်သၢမ်ဝၼ်းၵေႃႈ ၶူႈၼင်ၵေႃႈလႆႈဢၢႆမၼ်းမႃးၶိုၼ်းယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၵိၼ်သင် ႁဵတ်းၶဝ်ႈႁဵတ်းၽၵ်းၵေႃႈလႆႈဢၢႆမၼ်းယဝ်ႉ ၼူမ်ဢၢႆသင်ၵေႃႈလႆႈဢိတ်းဢိတ်းယဝ်ႉၼႆၶႃႈၼေႃႈ။ တႄႉဝႃႈဢမ်ႇပႆႇလႆႈ 100% ၼင်ႇၵဝ်ႇၼႆၶႃႈၼေႃႈ။ တႄႉၵေႃႈ မၼ်းၵေႃႈၶႅၼ်းမႃးတႄႉသေၵဝ်ႇတႄႉတႄႉၼႆၶႃႈ။ ၼႆႉၵေႃႈ ယူႇဢမ်ႇလီၵိၼ်ဝၢၼ်ၼႃႇ ပေႃႈမႄႈတီႈႁိူၼ်းလႄႈ ၼွင်ႉၼွင်ႉသၢဝ် တင်းသွင်ၵေႃႉၼႆၶႃႈၼေႃႈ မႆႈၸႂ်လႄႈ သိုဝ်ႉယႃႈသူင်ႇမႃးပၼ်ၼႆၶႃႈ။ မိူဝ်ႈလဵဝ်ၵေႃႈ ႁဵတ်းၵၢၼ် ၶႃႈႁဵတ်းၵၢၼ်ဝႆႉယူႇတီႈၵုင်းထဵပ်ႈၼႆၶႃႈၼေႃႈ။ ပေႃႈမႄႈပီႈၼွင်ႉ သမ်ႉယူႇၵဵင်းမႆႇၼႆလႄႈ ယူႇၵႆၵၼ်ၼႃႇၼႆလႄႈ မႆႈၸႂ်ၼႆၶႃႈဝႃႈ ၵူဝ်ပဵၼ်ၼႃႇပဵၼ်ၶိုင်ႈၼႆၶႃႈၼေႃႈ။ သိုဝ်ႉယႃႈသူင်ႇမႃးပၼ်ၼႆၶႃႈဝႃႈ တႄႉဝႃႈ ၵေႃႈၶႅၼ်းယဝ်ႉၼင်ႇၵဝ်ႇၶႃႈ။ ၼႆၵေႃႈ သူင်ႇမႃးၵေႃႈ သွင်သၢမ်ဝၼ်း ၸင်ႇမႃးထိုင်ၼႆၶႃႈၼေႃႈ။ တိုၵ်ႉမႃးထိုင်မိူဝ်ႈၼႆႉၼႆၶႃႈၼေႃႈ။ ၼႆၶႃႈ ဢမ်ႇႁူႉဝႃႈ ၼွင်ႉသၢဝ်သူင်ႇဢီႈသင်မႃးလၢႆလၢႆ ဢမ်ႇႁူႉၼႆ မႃးၵႄႈဝႆႉၸွမ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈၶွပ်ႈၶူဝ်းၼႆၶႃႈၼေႃႈ။ ၸိူင်ႉၼႆၵေႃႈ ပီႈၼွင်ႉၵၼ်ႁၵ်ႉၵၼ် ၵေႃႈမီးၵမ်လင်းၸႂ်ၼႆၶႃႈၼေႃႈ။ ပီႈၼွင်ႉမႆႈႁူမႆႈၸႂ် ပေႃႈမႄႈမႆႈႁူမႆႈၸႂ်ၼႆၵေႃႈ သူင်ႇမႃးပၼ်ၼႆၶႃႈၼေႃႈ။ ၼႆႉ ယႃႈသူင်ႇမႃးၵဵင်းမႆႇၼႆၶႃႈ။ တီႈတႄႉမၼ်းတႄႉၵေႃႈ ၵုင်းထဵပ်ႈၵေႃႈ မီးယူႇဝႆႉၼင်ႇၵဝ်ႇၼႆၵေႃႈ ဢၼ်ၼႆႉၵေႃႈ ၸွမ်းၼင်ႇဝႃႈ ပီႈၼွင်ႉၵၼ် မႆႈၸႂ်ၵၼ်ၼႆၼၼ်ႉၶႃႈၼေႃႈ။ ယႃႈ သပူႇၼႃႇ။ သပူႇ ဢၼ်ၼႆႉ ယႃႈဢီႈသင် ဢေႃႈ ဢၼ်ၼႆႉပဵၼ်သပူႇ ယႃႈယီႇ ပရိၼ်ႇယႃႇ ၵဝ်ႇ သပူႇဢီႈသင်ၼႆႉ။ သပူႇၵႃႈႁူဝ်ၶႃႈ သပူႇၵႃႈႁိုဝ်ၵႃႈ။ သပူႇၸႂ်ႉၸိူင်ႉႁိုဝ် ၼႃႈၶၢဝ် ၼႃႈၸိူင်ႉႁိုဝ်။ ဢူဝ်ႈ။ ဢေႃႈ ဢၼ်ၼႆႉၵေႃႈပဵၼ်သပူႇၼႆၶႃႈၼေႃႈ သပူႇ သပျႃး ၼႆႉၵေႃႈ ယႃႈသင်ၼႆႉ မၼ်းပဵၼ်မီးလိၵ်ႈဢင်းၵိတ်ႉလႄႈ လိၵ်ႈထႆး ဢမ်ႇႁၼ်ၼေႃႈ။ ဢေႃႈၶႃႈ ၼႆႉၶႃႈ။ ဢေႃႈ ၼႆႉၵေႃႈပဵၼ် ယႃႈ ပဵၼ်ယႃႈၸွႆႈၼႂ်းလွင်ႈ သဵၼ်ႈပသၢတ်ႇ ၸိူင်ႉၼၼ်ၶႃႈၼေႃႈ၊ သဵၼ်ႈပသၢတ်ႇ သဵၼ်ႈ ပဵၼ်ယႃႈယႃ ၸွႆႈၼႂ်းလွင်ႈသဵၼ်ႈပသၢတ်ႇၵေႃႈ ႁဵတ်းႁႂ်ႈႁဝ်းတူင်ႉတူင်ႉၼိုင်ၼိုင်လႆႈၼႆၶႃႈၼေႃႈ။ ဝႃႈၵႂၢမ်းထႆးၵေႃႈ ၸွႆႈၼႂ်းလွင်ႈသဵၼ်ႈပသၢတ်ႇၼႆႉ သဵၼ်ႈပသၢတ်ႇၼႆႉ ပေႃးဝႃႈၵူၼ်းမွၵ်ႇၵႂၢမ်းထႆးမၼ်းၵေႃႈ တေၶဝ်ႈၸႂ်ယူႇၼႆၶႃႈၼေႃႈ။ တႄႇဝႃႈၽၢႆႇတႆးမၼ်းတႄႉၵေႃႈ ဢမ်ႇႁူႉတေလႆႈလၢတ်ႈၸိူင်ႉႁိုဝ်ၼႆၶႃႈၼေႃႈ။ တီႈၵေႃႈ မိူၼ်ၸိူင်ႉၼင်ႇႁဵတ်းႁႂ်ႈႁဝ်း သဵၼ်ႈလိူတ်ႈ သဵၼ်ႈဢဵၼ်ႁဝ်း ဢၼ်တီႈႁဵတ်းႁႂ်ႈႁဝ်းလႆႈႁူႉလႆႈယိၼ်း လႆႈတူင်ႉလႆႈၼိုင် ၸိူင်ႉၼၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ သဵၼ်ႈပသၢတ်ႇ တီႈၶူႈၼင် ႁဵတ်းႁႂ်ႈၶူႈၼင်ၶႃႈဢမ်ႇလႆႈဢၢႆ မၼ်း သူပ်းဢမ်ႇပေႃးၵိၼ်သင်သင် ဢမ်ႇပေႃးလႆႈ ဢရသႃႇမၼ်း ၸိူင်ႉၼၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ မိူၼ်တင်းဝႃႈ သဵၼ်ႈပသၢတ်ႇၶႃႈမၼ်းတေ ထုၵ်ႇ သဵၼ်ႈပသၢတ်ႇ မၼ်းၵေႃႈ တီႈၶဝ်ႁွင်ႉဝႃႈ သဵဝ်ႈႁဝ်းၸိူင်ႉၼၼ် ဢၢတ်ႈၸထုၵ်ႇႁဵတ်းႁၢႆႉၵႂႃႇပႅတ်ႈ ၸိူင်ႉၼၼ်ၵေႃႈၼၼ်ႉၶႃႈၼေႃႈ၊ ဢၢတ်ႈၸၵွႆပႅတ်ႈ ၸိူင်ႉၼၼ်ၵေႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈၼွင်ႉၶႃႈသူင်ႇမႃးပၼ် မၼ်းပဵၼ် တႃႇတေပမ်းလုင်းသဵၼ်ႈပသၢတ်ႇ ၸိူင်ႉၼၼ်ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းမီးပႃးဝီႇတႃႇမိၼ်ႇသီႇ ပႃး ယဝ်ႉၵေႃႈ ႁဵတ်းႁႂ်ႈမၼ်းႁႄႉၵင်ႈလွင်ႈၶႆႈဝတ်း ၶႆႈဝတ်း ၸိူင်ႉၼၼ်ၵေႃႈၼေႃႈ၊ လွင်ႈၶႆႈဝတ်း လွင်ႈပဵၼ်ၶႆႈပဵၼ်ဝတ်း ပဵၼ်ၽူမ်းၽႄႉ ၸိူင်ႉၼၼ်ၼၼ်ႉၵေႃႈၼေႃႈ။ ၼႆၶႃႈ ပဵၼ်ယႃႈမၼ်း တေပဵၼ်ၸိူင်ႉၼႆၼႆၶႃႈၼေႃႈ။ ၵွင်ႇၵႃႈဢၼ်ၵႃႈႁိုဝ်တႄႉၵေႃႈ ဢမ်ႇႁူႉၼႆၶႃႈၼေႃႈ၊ ၼွင်ႉသူင်ႇမႃးပၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးယိၼ်းၸူမ်း တီႈၼွင်ႉၼွင်ႉၶဝ် မႆႈၸႂ်သေ သူင်ႇမႃးပၼ်ၼႆၶႃႈၼေႃႈ၊ တီႈၼွင်ႉၶဝ် တၢင်းၵဵင်းမႆႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵမ်းၼႆႉၵေႃႈ ၶႂ်ႈမႃးၽၢၵ်ႇထိုင် ပီႈၼွင်ႉတႆးႁဝ်းၶဝ် ဢမ်ႇဝႃႈမိူင်းတႆးႁႃႉ မိူင်းထႆး ၸိူဝ်းဢၼ်ၸပ်းတၢင်းပဵၼ်ၶူဝ်ႇဝိတ်ႉ 19 ဢမ်ႇၼၼ်ၵေႃႈ ၸပ်းႁႃႉ ဢမ်ႇၸပ်း ဢမ်ႇပႆႇမၼ်ႈၸႂ် ဢမ်ႇပႆႇၼႄႉၸႂ် မီးဢႃႇၵၢၼ် မိူၼ်ၼင်ႇဝႃႈ ၶေႃးၸဵပ်း ဢႆ မီးၶႆႈ ၸိူင်ႉၼႆၼႆၵေႃႈ ယႃႇပေမႆႈႁူဝ်မႆႈၸႂ်ၼႆၶႃႈၼေႃႈ။ ယႃႇပေတူၵ်းဢူၵ်းတူၵ်းၸႂ်ၼႃႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတူဝ်မႆႈၼႆၵေႃႈ ႁဝ်းၵေႃႈၵိၼ်ယႃႈတဵၵ်းမႆႈၼႆၶႃႈၼေႃႈ။ ၶေႃးၸဵပ်းၵေႃႈ ၵိၼ်ယႃႈၵႄႈၶေႃးၸဵပ်း ၵႂႃႇသိုဝ်ႉၸွမ်းသႅင်ႇယႃႈယႃၵေႃႈလႆႈၼႆၶႃႈၼေႃႈ။ ဢႆၼႆၵေႃႈ ၵႂႃႇသိုဝ်ႉၵိၼ်ယႃႈၵႄႈဢႆမႃးၵိၼ်ၼႆၶႃႈၼေႃႈ။ ႁဝ်းၶႃႈတေလႆႈၵႂႃႇသိုဝ်ႉယႃႈယႃမႃးၵႄႈဝႆႉ ဢွၼ်တၢင်း ယႃႇႁႂ်ႈမၼ်းၼႃႇ ယႃႇႁႂ်ႈမၼ်းလူင်းပွတ်ႇ မိူၼ်ၸိူင်ႉၼင်ႇပိူၼ်ႈဝႃႈၼၼ်ႉၶႃႈၼေႃႈ။ ၼႃႇ တႄႇဝႃႈၶႃႈၵေႃႈ ၶႃႈဢမ်ႇပဵၼ်ၼႃႇၼေႃႈ၊ ၵွပ်ႈဝႃႈၶႃႈၵေႃႈ တူၺ်းဢသၢၵ်ႈလဵၵ်ႉလဵၵ်ႉ တိုၵ်ႉၶႅင်ႁႅင်းယူႇ ၵွပ်ႈဢမ်ႇႁူႉၼႆၶႃႈၼေႃႈ။ ၶႃႈၵေႃႈပဵၼ်ႁိုင် ၶႃႈၵေႃႈႁၢႆၼႃႇ၊ တႄႇဝႃႈၶူႈၼင်လႆႈဢၢႆမၼ်းသေတႃႉၵေႃႈ မၼ်းၵေႃႈဢမ်ႇႁိုင်ၼၢၼ်း မၼ်းၵေႃႈလႆႈၶိုၼ်း လႆႈၶိုၼ်းယဝ်ႉၼႆၶႃႈၼေႃႈ။ မၼ်းၵေႃႈတေ တီႈၶူႈၼင်လႆႈဢၢႆ မၼ်းၵေႃႈတေပႃးၵမ်တီႈဢၼ်ၶေႃးၸဵပ်း မၼ်းတေၵႂႃႇႁဵတ်းႁႂ်ႈ မၼ်းတေၶေႃးၸဵပ်းယဝ်ႉ မၼ်းတေၵႂႃႇတိူဝ်ႉမႅၼ်ႈသဵၼ်ႈလိူတ်ႈ တႃႇတေႁဵတ်းႁႂ်ႈႁဝ်းလႆႈဢၢႆသင်သင်ၼႂ်းၶေႃးၼၼ်ႉၶႃႈၼေႃႈ။ မၼ်းၵေႃႈတေပဵၼ်ၸိူင်ႉၼၼ်ၶႃႈၼေႃႈ။ ယႃႇပေမႆႈၸႂ်ၼႆၶႃႈၼေႃႈ။ ၵူၼ်းတီႈဢၼ်ပဵၼ်ယူႇၼႆၵေႃႈ ၵေႃႈတူမ်ႈၵိၼ်ၼမ်ႉၶိင်ၵေႃႈလႆႈၼႆၶႃႈၼေႃႈ။ ၼမ်ႉၶိင် ၵိၼ်ပၼ် ၵႆႉသူတ်ႉပၼ်ၼမ်ႉမႂ်ႇမႂ်ႇ ၼမ်ႉဢုၼ်ႇဢုၼ်ႇ ႁႂ်ႈၵိၼ်ၼမ်ႉဢုၼ်ႇ ၼမ်ႉၶိင် ၸိူဝ်းၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ပေႃးပဵၼ်လႆႈၼႆၶႃႈၼေႃႈ ဢဝ်ၼမ်ႉဢုၼ်ႇသေ ဢဝ်သႂ်ႇၵိူဝ်သေ ဝူၼ်ႈပၢၵ်ႇပၼ် ၼိုင်ႈဝၼ်းသၢမ်ပွၵ်ႈ သၢမ်ပွၵ်ႈၼႆၶႃႈၼေႃႈ။ ဝူၼ်ႈပၢၵ်ႇပၼ် ပေႃးယဝ်ႉၵေႃႈ ၵိၼ်ပၼ်ၾႆးဢိတ်းၵေႃႈလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢမ်ႇၼၼ်ၵေႃႈ ဢဝ်ၼမ်ႉသူမ်ႈသၢႆသူၼႆၶႃႈၼေႃႈ။ ပေႃးႁဝ်းၶႃႈၵႂႃႇတၢင်းၼွၵ်ႈမႃး ၵႂႃႇလႂ်လီမႃးၼႆၵေႃႈၼေႃႈ ႁဝ်းၵေႃႈဢမ်ႇႁူႉဝႃႈ ႁဝ်းတေၵႂႃႇယူႇၸမ်ၵူၼ်းတီႈမီးၸိူဝ်ႉရူၵ်ႈၶႃႈ တေၸပ်းမႃးၸွမ်းႁဝ်း ႁဝ်းၶႃႈၵေႃႈဢမ်ႇႁူႉၼႆ ႁဝ်းၶႃႈၵေႃႈမႃးလၢင်ႉမိုဝ်းလၢင်ႉသင်သေ ပေႃးယဝ်ႉၵေႃႈ ၵိၼ်ပၼ်ၼမ်ႉမႆႈ ဢမ်ႇၼၼ်ၵေႃႈ ပေႃးဝႃႈမီးၼမ်ႉသူမ်ႈသၢႆသူယူႇၼႆၵေႃႈ ၵိၼ်ပၼ်ၼမ်ႉသူမ်ႈသၢႆသူ ၼိုင်ႈၸေႃႉ ၼိုင်ႈၸေႃႉၼႆၵေႃႈလႆႈၼႆၶႃႈၼေႃႈ။ ၵိၼ်ပၼ် ၸိူင်ႉၼႆၵေႃႈတေ မၼ်းတေၶႃႈႁႅမ်ၸိူဝ်ႉမႅင်း ပေႃးဢၼ်မၼ်းမႃးၸပ်းယူႇၼႂ်းၶေႃးႁဝ်း ၼႂ်းသူပ်းႁဝ်းၼၼ်ႉၼႆၶႃႈၼေႃႈ။ မၼ်းတေၶႃႈႁႅမ်ပႅတ်ႈ မၼ်းတေလၢင်ႉပႅတ်ႈ မၼ်းတေလူင်းၵႂႃႇၼႂ်းၵၽေႃႉ ၼႂ်းၵၽေႃႉႁဝ်းသေ ပေႃးဝႃႈႁဝ်းၵေႃႈတေထၢႆႇဢွၵ်ႇၵႂႃႇပႅတ်ႈ မၼ်းတေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢၢႆႈသင်ၼႆၶႃႈၼေႃႈ မၼ်းၼႆႉၵေႃႈ မီးလွင်ႈၸိူင်ႉၼႆၵူၺ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။